မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၾၢႆႇမိူင်းၶႄႇ ၵူတ်ႇထတ်းလူတ်ႉၵႃးတၢင်ႇၶူဝ်းၵုၼ်ႇ ၸွမ်းလႅၼ်လိၼ်ႁၢဝ်ႈႁႅင်းလႄႈ ၵူၼ်းတေႃႉတၢင်ႇၶူဝ်းၵုၼ်ႇ ထူပ်းတၢင်းယၢပ်ႇ။ ၵူၼ်းဝၢၼ်ႈၼႂ်းထုင်ႉၼွင်ႁႃးယႃႈ ၸိူဝ်းလႆႈပၢႆႈၽေးၼမ်ႉဝႆႉလၢႆတီႈ ထူပ်းလွင်ႈယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ်။ ပွင်ႇၵႂၢမ်းလၢႆးတွင်ႈၶႅၵ်ႇမၢၵ်ႇႁိၼ်ၶၢဝ် ပီႈၼွင်ႉဝဵင်းမွၵ်ႇမႆႇ ၸိူဝ်းၼႆႉသေ တေမႃးၾၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶႃႈဢေႃႈ။ ယၢမ်းလဵဝ် ၾၢႆႇမိူင်းၶႄႇ ၵူတ်ႇထတ်းလူတ်ႉၵႃးတၢင်ႇၶူဝ်းၵုၼ်ႇ ၸွမ်းလႅၼ်လိၼ်မိူင်းတႆးမိူင်းၶႄႇ ႁၢဝ်ႈႁႅင်း ၼႆႉႁဵတ်းႁႂ်ႈၵူၼ်းတေႃႉတၢင်ႇၶူဝ်းၵုၼ်ႇၶဝ် ထူပ်းလွင်ႈယၢပ်ႇၽိုတ်ႇတင်းၼမ်။ လိူဝ်ၼၼ်ႉ ယင်းႁႄႉႁၢမ်ႈၵၢၼ်တေႃႉၶူဝ်းၵုၼ်ႇၶဝ်ႈၼႂ်းမိူင်းတႆးလၢႆမဵဝ်းၼႆၶႃႈ။ ၵႃးၼႆႉ ဢိူဝ်ႈ ၵႃးၶဝ်ၸႅတ်ႈၵႅမ်ႈ မိူဝ်ႈဝၼ်းၼႆႉ ၶဝ်ၵူတ်ႇထတ်းလႆႈ သိူဝ်ႇၸီႇၵႃႇ ဢၢႆႇၶွမ်ႇဢႄႈ ယၢမ်းၸဝ်ႉၼႆႉ ၶဝ်ႁၢမ်ႈႁႅင်းႁႅင်း ဢၢႆႈမၼ်းလီ ႁၢမ်ႈၶိူင်ႈၾႆးၾႃႉ လႄႈ သီႇပီႇသီႇ ဢႄႈ တင်ႈတႄႇဢိင်ၼင်ႇ သဵၼ်ႈတၢင်းသႅင်ၵႄႇ တီႈပႆၵေႃႈ ၶဝ်ဢဝ်လိၵ်ႈမႃးၶၢတ်ႈ ႁႂ်ႈမၼ်းဢွၵ်ႇတၢင်ႇလႆႈ တၢင်းၵၢင် 3 ပီ ၵုၼ်ႇပႆႇတိမ်ႇၸၢင်ႈတၢင်ႇလႆႈ လမ်မိူၼ်ၵူႈပွၵ်ႈ ဝႆႉၵူၼ်းႁဵတ်းၵိင်ႇၵၢၼ် သႅင်ၵႄႇၵေႃႈ တေယၢပ်ႇဢွၵ်ႇမႃး ဢိူဝ်ႈ ၽၵ်းတူတၢင်းၽိုၵ်းၼႃႇ ဢၼ်ၼုင်ႈဢၼ်ဢွၼ်ႇၼႃႇ လႆႈတၢင်ႇပုၼ်ႈမၢၼ်ႇမၼ်းလႄႈ တၢင်ႇဢွၵ်ႇမႃး ဢိတ်းဢိတ်း ဢိတ်းဢိတ်း ၸိူင်ႉၼၼ်ၼႃႇ။ ဢူဝ်ႈ ၶၢမ်ႈမႃး 3-4 ဝၼ်းယဝ်ႉဝႃႈ ၶဝ်ၵႂႃႇ ဢွၵ်ႇလႆႈဢွၵ်ႇမႃးလႆႈ ၵေႃႈမၼ်းဢွၵ်ႇလႆႈထိုင်ႁႅင်းၼႆႉၼႃႇ ၵေႃႈဢၼ်ၶဝ်ႈဢွၵ်ႇၵူႈဝၼ်းၼႆႉ မၼ်းမီးၼႃႇၵူႈပၢၵ်ႇၼေႃႈ။ ယွၼ်ႉလူတ်ႉၵႃးတၢင်ႇၶူဝ်းၵုၼ်ႇ ၶဝ်ႈဢွၵ်ႇယၢပ်ႇ လႆႈၸိူင်ႉၵႃႈၸွမ်းၵဵတ်ႉလၢၼ်ႇလႅၼ်လိၼ်ၼႆႉသေ ႁဵတ်းႁႂ်ႈၶူဝ်းၶွင်ၶၼ်ၵုၼ်ႇ ၼႂ်းပိုၼ်ႉတီႈ ဝဵင်းမူႇၸေႊ ဝဵင်းၼမ်ႉၶမ်း ၸိူဝ်းၼႆႉ ၵႃႈၶိုၼ်ႈ။ ၵူၼ်းမိူင်းၶဝ် ယင်းထူပ်းလွင်ႈယၢပ်ႇ တႃႇႁႃၵိၼ်လဵင်ႉတွင်ႉပႃးၼႆၶႃႈ။ မိူၼ်ၶႂ်ႈ 2-3 ဝၼ်းၼႆႉ ဝႃႈမိူၼ်ၶႂ်ႈ ၵႃးပိူၼ်ႈ ၸိူဝ်းပိူၼ်ႈတၢင်ႇ ၽၵ်းၶီႈဝၼ်းမႃးၼႆႉၵေႃႈ တူဝ်ၼိုင်ႈ 3-4 ဝၼ်း ပႆႇ ဝႃႈၵေႃႈမီး 2-3 ဝၼ်း ၶဝ်ၸႅတ်ႈၵႅမ်ႈမႃး တူဝ်ၵေႃႈၼဝ်ႈလိူဝ် ၵႃးၵေႃႈမီးၼႆႉ ၶႃႈ။ ၵေႃႈဢၼ်ၼၼ်ႉ ၵူၼ်းႁဵတ်းၵိၼ်ၵၢၼ်ႁဵတ်းၼၼ်ႉ မိူၼ်ၶႂ်ႈၵူၼ်းလႅၼ်သႅင်ၵႄႇ ဢၼ်တၢင်ႇၵုၼ်ႇဢွၵ်ႇ ၸိူဝ်းမၼ်းတေတုမ်ႉတိူဝ်ႉႁႅင်းၵႂႃႇ ပေႃးၶဝ်ပၼ်ပူၼ်ႉ 3 ပီ ပေႃးမၼ်းတၢင်ႇပူၼ်ႉလႆႈၸိူင်ႉၼၼ်ၵေႃႈ ၵၼ်ဝႃႈ ၵႃးၼႆႉ မၼ်းၶူဝ်ၵေႃႈဝႃႈ ဝႃႈမၼ်းပဵၼ်ၸိူင်ႉၼႆၵႃႈ မၼ်းႁႂ်ႈၶဝ်ပၼ်ပူၼ်ႉတၢင်ႇၼမ်တႄႉ ဢိူဝ်ႈ မူႇၶိုၼ်ႈမႃး ၸိူင်ႉၼႆၵေႃႈ ၵုၼ်ႇၶိုၼ်ႈမႃး သွင်ဝၼ်းၼႆႉၵေႃႈ ငိုၼ်းၶၼ်ငိုၼ်းၶႄႇ ယင်းၶိုၼ်ႈမႃးတူၵ်းၼၼ်ႉၼႃႇ။ ၼွၵ်ႈလိူဝ်ၾၢႆႇမိူင်းၶႄႇ ၵူတ်ႇထတ်းၵၢၼ်တေႃႉသူင်ႇၸွမ်းလႅၼ်လိၼ်ယဝ်ႉ တႄႇဢဝ်ၼႂ်းဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇၼႆႉမႃး ၾၢႆႇသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇ ပိၵ်ႉဢိုတ်းသဵၼ်ႈတၢင်း တီႈဝၢၼ်ႈပၢင်ၶမ်း ဢၼ်ပဵၼ်သဵၼ်ႈတၢင်းလူင် ဝဵင်းမူႇၸေႊ ဝဵင်းၼမ်ႉၶမ်းထႅင်ႈ။ ဝဵင်းမူႇၸေႊၼႆႉ မီးၽၵ်းတူၶၢမ်ႈလႅၼ်လိၼ် မိူင်းတႆးမိူင်းၶႄႇသၢမ်တီႈ ပဵၼ်ပိုၼ်ႉတီႈတႃႇၵၢၼ်ပၢႆးမၢၵ်ႈမီး မိူင်းႁူမ်ႈတုမ် ယင်းၵွင်ႉဝႆႉသဵၼ်ႈတၢင်းလူင် ဝဵင်းမူႇၸေႊ ဝဵင်းလိူဝ်ႇထႅင်ႈ။ ယၢမ်းလဵဝ် ၼွၵ်ႈလိူဝ်တီႈဝဵင်းမူႇၸေႊယဝ်ႉ ၸွမ်းလႅၼ်လိၼ်မိူင်းၶႄႇလၢႆတီႈၵေႃႈ မီးလွင်ႈၵူတ်ႇထတ်းႁၢဝ်ႈႁႅင်းၵူႈတီႈၼႆၶႃႈ။ ယၢမ်းလဵဝ် တီႈဝဵင်းႁူဝ်ပၢင်ႇၼႆႉ ယွၼ်ႉၾၢႆႇမိူင်းၶႄႇ ၵူတ်ႇထတ်းႁႄႉႁၢမ်ႈ ၵၢၼ်တေႃႉတၢင်ႇၶူဝ်းၵုၼ်ႇ ၸွမ်းလႅၼ်လိၼ်ႁၢဝ်ႈႁႅင်းလႄႈ ၶူဝ်းၵုၼ်ႇ ၼမ်ႉမၼ်းၸိူဝ်ႉၾႆး ပုင်ႈၶိုၼ်ႈႁၢဝ်ႈႁႅင်း ၵူၼ်းမိူင်းႁိမ်ၵၼ်သိုဝ်ႉၼမ်ႉမၼ်းၸိူဝ်ႉၾႆး ဢမ်ႇထၢတ်ႇၼႆၶႃႈ။ တီႈႁူဝ်ပၢင်ႇၼႆႉတႄႉ ပိၵ်ႉၵၼ်ပိၵ်ႉၶႃႈ မၼ်းတေပျၢတ်ႈၶဝ်ၼႆႉ ၶႄႇပိၵ်ႉၶႃႈၼႃႇ ၶႄႇတေပိၵ်ႉၼမ်ႉမၼ်းၼႆႉ ၸိူင်ႉၼႆယဝ်ႉ တေပိၵ်ႉၼမ်ႉမၼ်း တေပိၵ်ႉလႄႈ သီႇပီႇသီႇ ၸိူင်ႉၼႆၼႃႇ။ ဢူဝ်ႈ ပျၢတ်ႈလႄႈ ၵူၼ်းမိူင်းႁၢမ်ႈလႅၼ်ႈသိုဝ်ႉဝႆႉ ယၢမ်းမၼ်းၶိုၼ်ႈၶႃႈတူၺ်း တေပဵၼ်ၼၼ်ၼႆယဝ်ႉ။ ဢေႃႈ မၼ်းၵေႃႈသိုဝ်ႉၼမ်ၼႃႇ မၼ်းၵေႃႈသိုဝ်ႉၼမ်ၵေႃႈ လႆႈတၢၼ်ႇသီႇသိုဝ်ႉၼႃႇ။ ႁိမ်ၵၼ်လႄႈဝႃႈ ႁိမ်ၵၼ်သိုဝ်ႉၼႃႇ။ မိူဝ်ႈၸဝ်ႉၼႆႉ 1 လီႇတႃႇ သိုဝ်ႉၼႆႉ 7 ယွၼ်ႇၼႃႇ 7 ယွၼ်ႇ တႃႇၼမ်ႉမၼ်းၼႆႉၼႃႇ။ တႄႉသေ သတ်းတႄႉ ထႆးယဝ်ႉၵၼ်လႄႈ ၵေႃႈလႆႈလႄႈ ၵေႃႈတၢၼ်ႇသီႇ ႁိုဝ်ဝႆႉၼႆႉဢေႃႈ။ ပေႃးဝႃႈ ၶႂ်ႈပႃးသေမႃး လႆႈလႄႈၼႃႇ။ ဢၼ်ၾၢႆႇမိူင်းၶႄႇ ၵူတ်ႇထတ်းႁႄႉႁၢမ်ႈ ၵၢၼ်တေႃႉသူင်ႇၶူဝ်းၵုၼ်ႇ ၶဝ်ႈဢွၵ်ႇၸွမ်းလႅၼ်လိၼ်ၼႆႉ ပဵၼ်ယွၼ်ႉသင် မီးလွင်ႈတၢင်းၸိူင်ႉႁိုဝ် ဢၼ်ဝႃႈၼၼ်ႉ ဢမ်ႇမီးၸုမ်းလႂ် မႃးသပ်းလႅင်းၼႄပၼ်။ ပဵၼ်ၼမ်ႉမၼ်း တၢင်းႁူဝ်ပၢင်ႇၼႆႉ ဢွၼ်ၵၼ်ႁိမ်ၵၼ်ၼႃႇ သိုဝ်ႉ မိူဝ်ႈဝႃးဝၼ်းၼႆႉၵေႃႈ 1 လီႇတႃႇၼႆႉ 7,000 ၵၼ်ၼႃႇ 1 လီႇတႃႇ ၼမ်ႉမၼ်း မၼ်းၵေႃႈပွၵ်ႈၼႆႉ မီးယူႇမွၵ်ႈ 4,000 ပၢႆၵၼ်ၼႆၶႃႈ။ မၼ်းပဵၼ်ၽၢႆႇၶႄႇၼႆႉ ပိၵ်ႉမူတ်းၼႃႇ ၽၢႆႇမိူင်းၶႄႇၼႆႉ ပၼ်ဢွၵ်ႇမႃးၶႃႈ တင်းမိူင်းဝႃႉၵေႃႈ ပၼ်ဢွၵ်ႇ တင်းၶုၼ်လူင်ၼႆႉ တင်းၵူဝ်းၵၢင်ႉၼႆႉ ပၼ်ဢွၵ်ႇၶႃႈ။ ယွၼ်ႉၼမ်ႉမၼ်းၸိူဝ်ႉၾႆးၵႃႈၶိုၼ်ႈ ၵူၼ်းမိူင်းႁႃသိုဝ်ႉယၢပ်ႇလႄႈ ၵူၼ်းမိူင်းပိုၼ်ႉတီႈၶဝ် ထူပ်းလွင်ႈယၢပ်ႇ တႃႇၸႂ်ႉတိုဝ်းၶိူင်ႈၸၢၵ်ႈ ၼႂ်းၵၢၼ်ၽုၵ်ႇသွမ်ႈ တႃႇၵႂႃႇမႃးႁႃၵိၼ်လဵင်ႉတွင်ႉၸိူဝ်းၼႆႉၼႆၶႃႈ။ ၵေႃႈလူဝ်ႇမႆႈၸႂ်ဝႆႉၶႃႈၼႃႇ ဝႃႈမၼ်းၶၢတ်ႇၵႂႃႇၼႆ ၸၢင်ႈႁႃသိုဝ်ႉတၢင်းလႂ် လူဝ်ႇယိပ်း လူဝ်ႇသမ်ႉၸိူဝ်းၼႆႉ မၼ်းၸၢင်ႈၸႂ်ႉၵၼ်ၼေႃႈ။ ဢမ်ႇၸၢင်ႈတၢင်းလႂ် ၾႆးၾႃႉၵေႃႈ ဢမ်ႇလႆႈ ပဵၼ်ၸိူင်ႉၼၼ်ၼႃႇ။ ယၢမ်းလဵဝ် တီႈဝဵင်းႁူဝ်ပၢင်ႇၼႆႉ ၸုမ်းသိုၵ်းဝႃႉ UWSA တူင်ႉၼိုင်ၵႂႃႇမႃးဝႆႉ။ ၵူၼ်းမိူင်းပိုၼ်ႉတီႈၶဝ် လႆႈၸႂ်ႉယႂ်ႇၼမ်ႉမၼ်းၸိူဝ်ႉၾႆး ဢၼ်လုၵ်ႉတၢင်းမိူင်းၶႄႇမႃး ပဵၼ်ပိူင်လူင်ၼႆၶႃႈ။ ပေႃးဝႃႈ ၼမ်ႉမၼ်းၵႃးတႄႉ ယၢပ်ႇၼႃႇယဝ်ႉ၊ တွင်ႇတူႇၵေႃႈ ယၢပ်ႇဢႃႈၼႃႇ၊ ၵူၼ်းပုၵ်ႇ သႂ်ႇပျူဝ်ႇယေးၵေႃႈ ယၢပ်ႇဢႃႈ၊ ယၢပ်ႇမူတ်းဢႃႈ။ ယၢပ်ႇလၢဝ်းလၢဝ်းၶႃႈၼႃႇ။ ၶွၼ်ႇၼႃႇ မႃးလူး သႂ်ႇၶၼ်းၼႆႉၵေႃႈ 1 လိူၼ်ၼႆႉ 100 200 ၸိူင်ႉၼႆၶႃႈၼႃႇ။ ၵႃႈသႂ်ႇၶၼ်းၼႆႉ ၵႃႈၶွၼ်ႇ ယွၼ်းငိုၼ်းၶႄႇ ပေႃးမၼ်းၼပ်ႉငိုၼ်းမၢၼ်ႈ 100 ၼႆႉ 70,000 ၼႃႇလူး၊ 65,000 70,000 ၼႆႉ မၼ်းၼမ်မၼ်းလူး။ ယွၼ်ႉၾၢႆႇမိူင်းၶႄႇ ၵူတ်ႇထတ်းပိၵ်ႉဢိုတ်း ၵၢၼ်တေႃႉသူင်ႇႁၢဝ်ႈႁႅင်းၼႆႉသေ ၼွၵ်ႈလိူဝ်တီႈဝဵင်းႁူဝ်ပၢင်ႇယဝ်ႉ ဝဵင်းဢၼ်တိတ်းၸပ်းလႅၼ်လိၼ်မိူင်းၶႄႇ လၢႆဝဵင်းၵေႃႈ ထူပ်းတၢင်းယၢပ်ႇ ဢမ်ႇၸၢင်ႈတေႃႉၶူဝ်းၵုၼ်ႇၶဝ်ႈမႃးလႄႈ ႁဵတ်းႁႂ်ႈၶၼ်ၶူဝ်းၵုၼ်ႇ ပုင်ႈၶိုၼ်ႈႁၢဝ်ႈႁႅင်းဝႆႉၼႆၶႃႈဢေႃႈ။ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ၼႂ်းဝဵင်းလႃႈသဵဝ်ႈ ၼႂ်းဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉ မၢၵ်ႇလူင်တူၵ်းတိူဝ်ႉသႂ်ႇ တီႈႁူင်းၸၢၵ်ႈႁဵတ်းဢွၵ်ႇမၢၵ်ႇထၢတ်ႈလႄႈ ႁူင်းၵေႃႇၵၢႆႇၸိူဝ်းၼႆႉ လူႉၵွႆတင်းၼမ်။ လိူဝ်ၼၼ်ႉ မီးၵူၼ်းလူႉတၢႆထႅင်ႈၼိုင်ႈၵေႃႉၼႆၶႃႈ။ ဢေႃႈ မိူဝ်ႈဝႃး ၶဝ်ဢဝ်မၢၵ်ႇၵႂႃႇပွႆႇတီႈမႄႈႁၢၼ်ႇၼၼ်ႉၼႆၶႃႈဝႃႈ။ တႄႇဝႃႈ ၵႂႃႇပွႆႇတီႈၼၼ်ႈၼႆၵေႃႈ ႁူင်းၸၢၵ်ႈမၼ်း မၼ်းႁဵတ်းမၢၵ်ႇထၢတ်ႈၶႄႇၶႃႈ မိူဝ်ႈၼၼ်ႉ ပဵၼ်ၼႆ မၼ်းၵေႃႈၶႄႇသယုင်ႇၼႆ ဢေႃႈ သယုင်ႇၸၢၵ်ႈၼၼ်ႉၵေႃႈ ပွႆႇမူတ်းၼႆၶႃႈဢေႃႈ။ မီးဢၼ်ၵူၼ်းမၢတ်ႇၸဵပ်းတႄႉ မီးၽွင်ႈၼႆၶႃႈဢေႃႈ။ ဢၼ်ဝႃႈတၢႆၼႆႉတႄႉ ၵူၼ်းသီႇသႅင်ႇၵႄႇမႃး သဵင်ႈၵႂႃႇၼိုင်ႈၵေႃႉၼႆၶႃႈဢေႃႈ။ တၢႆထၢင်ႇတီႈၼႆႈတႄႉ လႆႈႁူႉၵမ်းလဵဝ်ၶႃႈ။ ၸူဝ်ႈၶၢဝ်းၼႆႉ သိုၵ်းမၢၼ်ႈၵႆႉၸႂ်ႉႁိူဝ်းမိၼ်တိုၵ်း မႃးပွႆႇမၢၵ်ႇသႂ်ႇ ၼႂ်းပွၵ်ႉၼႂ်းဝဵင်းၵူႈဝၼ်းလႄႈ ၵူၼ်းမိူင်းၶဝ်မႆႈၸႂ် လွင်ႈႁူမ်ႇလူမ်ႈသၢႆၸႂ် ၵူဝ်တိူဝ်ႉၺႃးၸၢၵ်ႈမၢၵ်ႇ မၢတ်ႇၸဵပ်းလူႉတၢႆထႅင်ႈၼႆၶႃႈ။ ၶဝ်ၶၼ်ၶႂ်ႈပွႆႇတီႈလႂ်ၵေႃႈပွႆႇ မၼ်းမီးတီႈဢၼ်တီႈႁၢင်ႈႁႅၼ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇၵူၼ်းႁိူၼ်းၵေႃႈ ပွႆႇတီႈၸိူင်ႉၼႆၵေႃႈ ႁဝ်းဝႃႈမၼ်းၵေႃႈတိူဝ်ႉၺႃးႁဝ်းၼႆၶႃႈၼႃႇ။ ဢၼ်တိူဝ်ႉၶူဝ်းၶွင်ႁဝ်းတႄႉ ႁဝ်းၶၼ်ႁႃၶိုၼ်းလႆႈယူႇၼႆၼေႃႈ။ ပေႃးမႃးတိူဝ်ႉႁဝ်းလႄႈ ႁဝ်းတၢႆၵႂႃႇၵေႃႈ သၢႆၸႂ်ႁဝ်းၼႆႉ မၼ်းမီးၵႃႈၶၼ်ၶႃႈၼႃႇၼေႃႈ။ ပေႃးဝႃႈမၼ်းတၢႆၼႆၵေႃႈ ၸူဝ်ႈတိၼ်ၸူဝ်ႈမိုဝ်းႁႃႉ လႆႈတႅၵ်ႇၶႃ တႅၵ်ႇ တႅၵ်ႇမိုဝ်းႁႃႉၼႆၵေႃႈ ႁဝ်းပဵၼ်တုၵ်ႉၶိတႃႇ ၵႂႃႇတင်းၸူဝ်ႈတင်းၽၢတ်ႈ ယဝ်ႉၵေႃႈ ပၢႆးၸႂ်ႁဝ်းၵေႃႈ မၼ်းဢမ်ႇတဵမ်ထူၼ်ႈယဝ်ႉၼႆၵေႃႈ ယွၼ်ႉပိူဝ်ႈၸိူင်ႉၼႆလႄႈ မၢင်ၸိူဝ်းႁဝ်းၵေႃႈ လႆႈၵူဝ်ၵဝ်ၶႃႈၼႃႇၼေႃႈ။ ဢၼ်လွင်ႈၸိူင်ႉၼႆၼႆႉၼႆႉ လႆႈၵူဝ်ၵူႈၽၢႆႇ ၵူႈမဵဝ်းၵဝ်ၶႃႈယဝ်ႉ။ တႄႇလိူၼ်ဢေႃးၵၢတ်ႉ ပီ 2024 ဝၢႆးၸုမ်းသိုၵ်းၵူဝ်းၵၢင်ႉ MNDAA တိုၵ်းသိမ်းလႆႈတပ်ႉသိုၵ်းမၢၼ်ႈယဝ်ႉ တေႃႇထိုင်ယၢမ်းလဵဝ် ၼႂ်းၶၢဝ်းတၢင်း 3 လိူၼ်ၼႆႉၵူၺ်း သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းဝဵင်းလႃႈသဵဝ်ႈ ဢမ်ႇယွမ်း 30 ပွၵ်ႈ။ လိူဝ်ၼၼ်ႉ ႁဵတ်းႁႂ်ႈၵူၼ်းမိူင်းတိူဝ်ႉၺႃးၸၢၵ်ႈမၢၵ်ႇ လူႉတၢႆဢမ်ႇယွမ်း 20 ၵေႃႉ၊ ဢၼ်ၺႃးၸၢၵ်ႈမၢၵ်ႇ မၢတ်ႇၸဵပ်းၵေႃႈ မီးဢမ်ႇယွမ်း 40 ၵေႃႉယဝ်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၼႂ်းထုင်ႉၼွင်ႁၢႆးယႃႈ ၸိူဝ်းလႆႈပၢႆႈၽေးၼမ်ႉဝႆႉလၢႆတီႈ ယွၼ်ႉသဵၼ်ႈတၢင်းၶၢတ်ႇၵႂႃႇမႃးယၢပ်ႇလႄႈ ၸဝ်ႈတႃႇၼၶဝ် ဢမ်ႇပေႃးထိုင်ၼႂ်းပိုၼ်ႉတီႈ။ ယၢမ်းလဵဝ် ၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇ လွင်ႈၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၼႆၶႃႈ။ မိူဝ်ႈလဵဝ်တႄႉ ၼမ်ႉယွမ်းၵႂႃႇၼိုင်ႈၶိုင်ႈယဝ်ႉၼႆၶႃႈ။ ဢၼ်ယွမ်းၼၼ်ႉၼႃႇၼႃႇ ၵမ်ႈၽွင်ႈၵေႃႈ ဢမ်ႇပႆႇပွၵ်ႈမိူဝ်းလႆႈ ၸိူင်ႉၼၼ်ၵေႃႈမီးၶႃႈ။ ဢၼ်တိူဝ်ႉၵႂႃႇၼႆႉတႄႉ ၼမ်တႄႉ ၼမ်ဝၢင်းၵႂႃႇၶႃႈ။ ၵူၺ်းၵႃႈ ဢၼ်ၶဝ်တီႈပိူၼ်ႈၸွႆႈထိုင် တီႈပိူၼ်ႈယိုၼ်ႈမိုဝ်းၶိုၼ်းၼႆႉ ဝၢၼ်ႈၵုၼ်ၵႅင်းႁေ ဝၢၼ်ႈၵုၼ်ဝူဝ်းႁေ ႁူဝ်ၼႃးႁေ ဝၢၼ်ႈၶုၼ်ႁေ ၸၢၵ်ႈၵႂႃႇၸိူဝ်းၼၼ်ႉတႄႉ ဢလူႇသျိၼ်းၵေႃႈ ၵေႃႈၸဝ်ႈၼႆႉ ၶဝ်တႄႉ ဢမ်ႇပႆႇလႆႈပွၵ်ႈမိူဝ်းၼႆႉ မီးလင်ႁိူၼ်း 45 လင် တိုၵ်ႉမီးယူႇၶႃႈ။ မီးၶႃႈ ႁူဝ်ၵူၼ်းၼႆႉ ဢမ်ႇယွမ်းပၢၵ်ႇၶႃႈ။ ဢေႃႈ မိူဝ်ႈဢွၼ်တၢင်းၼႆႉ လႆႈၶီႇႁိူဝ်း တေႃႈလဵဝ်တႄႉ မိူဝ်ႈလဵဝ်ၼႆႉ တၢင်းၵႂႃႇတႄႉ ၵႂႃႇလႆႈယဝ်ႉ။ ၵူၺ်းၵႃႈ လႆႈၶီႇႁိူဝ်းၶၢမ်ႈဢဝ်ၶႃႈ။ ယွၼ်ႉပိူဝ်ႈဝႃႈ တေလႆႈၽႅတ်ႈၵဵတ်ႉမွၵ်ႇပီႇႁေ သင်ႁေ ၸႃႉၵႂႃႇၸိူဝ်းၼၼ်ႉၼႃႇ ၵဵတ်ႉၵေႃႈ မၼ်းၸႅတ်ႈမၼ်းထၢမ်ႁႅင်းၼႃႇလႃႈၼႆႉ ၵမ်ႈၽွင်ႈၵေႃႈ ပိူၼ်ႈၶႂ်ႈၵႂႃႇၼႆ လႆႈၶီႇႁိူဝ်းၶၢမ်ႈဢဝ်ၶႃႈ။ မူႇဝၢၼ်ႈဢၼ်မီးၼႂ်းထုင်ႉၼွင်ႁၢႆးယႃႈၵမ်ႈၽွင်ႈၼႆႉ သဵၼ်ႈတၢင်းသၢႆတၢင်းလူႉၵွႆ သိုၵ်းမၢၼ်ႈသမ်ႉၵူတ်ႇထတ်းထႅင်ႈ။ ယွၼ်ႉၼၼ် ၸဝ်ႈတႃႇၼၽူႈၸွႆႈထႅမ်ၶဝ် ဢမ်ႇၶဝ်ႈထိုင်လႆႈၵူႈတီႈလႄႈ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၼႆၶႃႈဢေႃႈ။ ႁၢင်ႈပိူၼ်ႈမႃးလူႇ ဢၼ်ဝႃႈၼႆႉ ပိူၼ်ႈလူႇတီႈႁိမ်းလုၵ်ႈယွင်ႁူၺ်ႈ ယဝ်ႉၵေႃႈ ဢၼ်ၸမ်ၼႂ်းၼွင် ဢၼ်သေတႃႉၶဝ်ၸိူဝ်းၼၼ်ႉ ၵမ်ႈၼမ်တႄႉၼၼ်ႉၶႃႈၼႃႇၼေႃႈ ပိူၼ်ႈလူႇ ၸႃႉဢၼ်ၵႆၵႆၸိူဝ်းၼၼ်ႉၼႆႉတႄႉ ပိူၼ်ႈႁမ်ႉပေႃးလူႇဢဝ်ၼၼ်ႉၶႃႈၼႃႇ။ ၼမ်ႉမၼ်းၵေႃႈႁမ်ႉယၢပ်ႇ ပေႃးတေမႃးတၢင်းႁိူဝ်းၼႆ ၼမ်ႉမၼ်းႁိူဝ်းၵေႃႈႁမ်ႉတေယၢပ်ႇ ၵႃးၵေႃႈ မိူဝ်ႈၽွင်းၼၼ်ႉ ႁမ်ႉပိူၼ်ႈၵႂႃႇလႆႈ ဢၼ်တၢင်းၸိူဝ်းၼၼ်ႉ မၼ်းၵွႆတီႈဝၢၼ်ႈတလႄးဢူးၸိူဝ်းၼၼ်ႉၶႃႈၼႃႇ။ ၼႆၵေႃႈ မၼ်းလုၵ်ႉတီႈယွင်ႁူၺ်ႈၶဝ်ႈၵေႃႈ မၼ်းႁမ်ႉယၢပ်ႇၼႆ ၼႆၵေႃႈ မၼ်းပိူၼ်ႈပေႃးၵႂႃႇၼၼ်ႉၶႃႈၼႃႇၼေႃႈ။ ၸိူင်ႉဝႃႈတၢင်ႇဝၢၼ်ႈတႄႉ ဢေႃႈ မိူၼ်ၸိူင်ႉဝႃႈတၢင်ႇဝၢၼ်ႈတႄႉ 10 ၸုမ်း 10 ၸုမ်း ပိူၼ်ႈမႃးၽႅဝ် ပိူၼ်ႈမႃးလူႇ မီး 10 ၸုမ်းၼႆ ဝၢၼ်ႈဢၼ်ၼႆႉတႄႉ တေမီးသွင်သၢမ်ၸုမ်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈ မၼ်းၵုမ်ႇတင်းဝၢၼ်ႈၼၼ်ႉၶႃႈၼႃႇၼေႃႈ။ မၼ်းၸိူင်ႉဝႃႈမၼ်းဢေႇၼၼ်ႉၶႃႈၼႃႇၼေႃႈ မၼ်းၼမ်ၼၼ်ႉၶႃႈၼႃႇၼေႃႈ။ ၼမ်ႉၼွင်းၶဝ်ႈထူမ်ႈႁိူၼ်းယေးၵူၼ်းဝၢၼ်ႈ ၼႂ်းထုင်ႉၼွင်ႁၢႆးယႃႈၼႆႉ တႄႇဢဝ်ၵၢင်လိူၼ်သႅပ်ႇထႅမ်ႇပႃႇ ပီ 2024 ၼႆႉမႃး မီးၶၢဝ်းတၢင်းလိူၼ်ပၢႆယဝ်ႉ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ယင်းပႆႇယွပ်ႈလူင်းမူတ်း။ ၵူၼ်းဝၢၼ်ႈဢၼ်ၺႃးၼမ်ႉထူမ်ႈၼႆႉ မီး 171 ဝၢၼ်ႈ။ မၢင်ၸိူဝ်း ယွၼ်ႉၼမ်ႉထူမ်ႈၼမ်ႉၼွင်းလႄႈ ဢွၼ်ၵၼ်ပၢႆႈၵႂႃႇသွၼ်ႈဝႆႉ ၸွမ်းႁိူၼ်းယေးပီႈၼွင်ႉ ၸွမ်းဝတ်ႉဝႃးၽႃသိူဝ်ႇၸိူဝ်းၼႆႉ။ ၵမ်ႈၽွင်ႈ ႁဵတ်းသုမ်ႉႁဵတ်းသွင်းသေ ယူႇဝႆႉၼိူဝ်ၵုင်းတီႈသုင် တီႈလွတ်ႈၼမ်ႉ ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ဝဵင်းမွၵ်ႇမႆႇၼႆႉ မီးမၢၵ်ႇၸွၵ်းမၢၵ်ႇဝၢၼ် ဢၼ်ၸိုဝ်ႈလိုဝ်းတူဝ်ႈမိူင်းတႆးၵူၺ်းဢမ်ႇၵႃး ၵၢၼ်တွင်ႈၶႅၵ်ႇမၢၵ်ႇႁိၼ်ၶၢဝ် ႁဵတ်းပဵၼ်ႁုၼ်ႇႁၢင်ႈ ၸိူဝ်းၼႆႉၵေႃႈမီး။ ၼႂ်းၼၼ်ႉ ဢၼ်လီၶဝ်ႈၸႂ်ၵေႃႈ ၵၢၼ်ၸႂ်ႉႁိၼ်ၶၢဝ် မႃးၶႅၵ်ႇပဵၼ်ႁုၼ်ႇႁၢင်ႈၸၢင်ႉႁၢင်ႈလီ။ တႃႇမႃးၶႅၵ်ႇႁဵတ်းႁုၼ်ႇႁၢင်ႈၸၢင်ႉၼႆႉ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ႁဝ်းဝႃႈ ပိူဝ်ႈထၢၵ်ႇႁုၼ်ႇႁၢင်ႈပဵၼ်မႃးၼႆ ႁဝ်းသိဝ်ႇ ပေႃးသိဝ်ႇဢဝ်ၼႆၵေႃႈ ႁဝ်းတေလႅမ်ႁွႆးၽႃႉ ႁွႆးဢၼ်ႁဝ်းဢၼ်ၼႆႉ သဵင်ႈၼႆ ႁဝ်းတေလႅမ်ၵျႃႉသႅၼ်ၼႆ ထူ ပေႃးဝႃႈဢွၵ်ႇႁုၼ်ႇႁၢင်ႈၸၢင်ႉမႃးၼႆ ႁဝ်းၸႂ်ႉသိဝ်ႇၼႆႉၽွၵ်ႈ တွၵ်ႇႁူးၼႆႉၼႃႇၼႃႇ ဢၼ်သူးပုမ်ၼႆႉ ၶၢင်ၼႆႉ တၢင်းငူင်းၼႆႉၼႃႇ ပေႃးဝႃႈမၼ်းၸဵဝ်းၼႆႉၵေႃႈ ႁဝ်းမႃးလႅမ်ဢၼ်တၢင်းၼႃႈႁေၼႆႉ ႁဝ်းတေလႆႈၸႂ်ႉဢၼ်ၼႆႉထူဝ်းၵွၼ်ႇၼႃႇ ၸႂ်ႉၵျႃႉသႅၼ်ၼႆႉထူဝ်း ပေႃးဝႃႈၶုတ်းလိူဝ်မႃး ဢမ်ႇမီးႁွႆးဢၼ်ၼႆႉၼႆၵေႃႈ ႁဝ်းတွင်ႈၵႆႉသႂ်ႇ တၢင်ၼႆႉ လၢႆးငူင်းၼႆႉ လၢႆးၼဵပ်ႉၼႆႉ လႆႈႁဵတ်းၼႆၵႂႃႇၼၼ်ႉၼႃႇၼေႃႈ ႁဵတ်းၼႆၼၼ်ႉၼႃႇ။ တႃႇတေလႆႈမႃးႁုၼ်ႇႁၢင်ႈၼိုင်ႈဢၼ်ၵေႃႈ ဢမ်ႇၸႂ်ႈငၢႆႈ။ ၸဵမ်မိူဝ်ႈလိူၵ်ႈမၢၵ်ႇႁိၼ် မိူဝ်ႈၽွင်းၶႅၵ်ႇ ၽွင်းတွင်ႈတွႆႇ ၸိူဝ်းၼႆႉၵေႃႈ လႆႈဝႆႉၸႂ်ယႂ်ႇၸႂ်ယၢဝ်း။ လိူဝ်ၼၼ်ႉ တႃႇတေႁဵတ်းႁုၼ်ႇႁၢင်ႈၸၢင်ႉၼႆႉ မိူဝ်ႈၽွင်းႁဵတ်းငူင်းႁဵတ်းငႃးမၼ်းၼၼ်ႉ လႆႈဝႆႉပဵၼ်တွၼ်ႈလမ်ႇလွင်ႈတႄႉတႄႉၼႆၶႃႈဢေႃႈ။ ဢၼ်ၼႆႉတႄႉ ႁဝ်းလႆႈသတိ မိူဝ်ႈတေႁဵတ်းငႃးၼႆႉၼႃႇ မိူဝ်ႈတေႁဵတ်းငႃးၼႆႉ ၵမ်းပိူဝ်ႈႁဝ်းႁဵတ်းၵႂၢမ်းၵေႃႈဢမ်ႇလႆႈ ၼႆႉပိူဝ်ႈႁဝ်းဝိတ်ႉ ႁဝ်းဝႃႈ ပိူဝ်ႈမိူဝ်ႈႁဝ်းပႆႇဢၼ်ၼၼ်ႉၼႆႉ တေလႆႈဝႆႉႁႂ်ႈမၼ်းယႂ်ႇဢိတ်း ပိူဝ်ႈတီႈငႃးၼႆႉတႄႉ ပေႃးဝႃႈၵမ်းလိုၼ်းမႃး ပေႃးဝႃႈတီႈယဝ်ႉ ၸိူင်ႉၼႆသဵင်ႈဢဝ်ၼႆ ႁဝ်းၵေႃႈမႃးဝိတ်ႉသႂ်ႇဢၼ်ၼႆႉ ၵေႃႈဝိတ်ႉႁႂ်ႈလႅမ်ၼၼ်ႉၼႃႇၼေႃႈ။ ယၢင်ႇဢၼ်လႆႈၵႅင်ႈၼႆႉၵေႃႈ တေလႆႈဢၼ်ၼႆႉၵမ်းလိုၼ်းဢိတ်းၼၼ်ႉၼႃႇၼႃႇ။ ပေႃးႁဝ်းဝႃႈဝိတ်ႉတေတၢင်းၼႆ ႁဝ်းၵေႃႈႁဵတ်းၸိူင်ႉၼႆၼႆ ၵမ်းပိူဝ်ႈႁဝ်း ဢၼ်ၼၼ်ႉ ႁဝ်းၵေႃႈ ၼႆၵေႃႈ ၵူင်ဝိၼ်ၵႂႃႇၼႆၼၼ်ႉၼႃႇၼေႃႈ။ ၼႃႈႁိူၼ်းလုင်းၸၢႆးၵျေႃႇလႃႉၼႆႉ ပိုင်ႈဢိင်ၵၢၼ်တွင်ႈၶႅၵ်ႇမၢၵ်ႇႁိၼ်ၶၢဝ်ၼႆႉသေ ႁဵတ်းသူင်ႇၶၢႆယွႆႈၶၢႆလုမ်း ၼႂ်းမိူင်းတႆးလၢႆတီႈ။ လိူဝ်ၼၼ်ႉ ပဵၼ်ၵၢၼ်ႁႃၵိၼ်လဵင်ႉတွင်ႉ တႃႇလႆႈငိုၼ်းၸူၵ်းငိုၼ်းၸၢႆႇလဵင်ႉၼႂ်းၼႃႈႁိူၼ်းမႃး တေႃႇထိုင်ယၢမ်းလဵဝ်ၼႆၶႃႈ။ လႄႈသူင်ႇၶၢႆၼႆႉ ႁဝ်းဢဝ်တႃႇတီႈဝႃႈၼႃႇ တီႈမိူင်းၼၢႆးၵေႃႈ ႁဝ်းလႆႈၶၢႆသူင်ႇဝႆႉ တီႈတွင်ႇၵျီးၵေႃႈ လႆႈသူင်ႇဝႆႉၼႃႇ။ ပိူဝ်ႈ ၶွင်တႆးလူင်ၼႆႉ ၸိူင်ႉဝႃႈၼၼ်ႉၼႃႇ ပိူဝ်ႈလႆႈမၢႆဝိူဝ်းၵၼ်ၼေႃႈၵေႃႈ သင်ႇမႃးႁဝ်းႁေ ႁဝ်းၶႃႈလႆႈၵႃႈၼႆႉၵႃႈၼႆႉ ငဝ်ႈၼႂ်းဝူင်ႈၼႆႉၼႆၵေႃႈ မၢင်ပွၵ်ႈပွၵ်ႈၵေႃႈလႆႈ 30 ၼႆႉ 50 ၼႆႉ ၼႆၼၼ်ႉၼႃႇၼေႃႈ။ ႁဝ်းၵေႃႈသႂ်ႇ ႁဝ်းႁဵတ်းတေပိူင်တဵမ်ဢဝ်ၼႆၵေႃႈ သႂ်ႇမႃး ၸွမ်းၵႃးလမ်းၼႆႉလမ်းၼႆႉ ႁႃႉၼႆၼႃႇၼႆၵေႃႈ လၢတ်ႈၼႄၵေႃႈ ဢဝ်သူင်ႇပၼ်ႁႂ်ႈၼၼ်ႉၼႆၼၼ်ႉၼႃႇၼေႃႈ။ ပီႈၼွင်ႉဝဵင်းမွၵ်ႇမႆႇၼႆႉ ၵမ်ႈၼမ်ပိုင်ႈဢိင်ၵၢၼ်တွင်ႈၶႅၵ်ႇမၢၵ်ႇႁိၼ်ၶၢဝ်သေ ႁႃၵိၼ်လဵင်ႉတွင်ႉမႃးပၢၼ်သိုပ်ႇပၢၼ်။ ႁုၼ်ႇႁၢင်ႈဢၼ်ၶႅၵ်ႇဢွၵ်ႇတီႈဝဵင်းမွၵ်ႇမႆႇၼႆႉ ၵမ်ႈၼမ်ပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈလႄႈ ႁုၼ်ႇႁၢင်ႈၸၢင်ႉ ၼၵႃး သၢင်ႇသီႈ တူဝ်း မႃႉ ၼူၵ်ႉလႄႈ ပႃ ၸိူဝ်းၼႆႉၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။